တႄႉၶွင်ၶႃႈ သွင် သီႇ ႁႃႈ ႁူၵ်း ၼႆႉတူၺ်း ၵႃႈပေႃႈၵေႃႈယၢမ်ႈၼႄႉၼမ်းလၢတ်ႈၵၼ်ဝႃႈ ပေႃးဝႃႈၵေႃႉယႂ်ႇမႃးၵေႃႈ ၵႂႃႇႁဵတ်းလၢႆးသေလႄႈ ၵေႃႈလႄႈဢဝ်ၶေႃႈၵႂၢမ်းပေႃႈလၢတ်ႈၼၼ်ႉၵေႃႈ ၵိုတ်းၸႂ်ဝႆႉၼႆ ပိူဝ်ႈတႃႇႁႂ်ႈလူတ်းယွမ်းလွင်ႈသုၵ်ႉယုၵ်ႉပၢႆးၸႂ်ဝႃႈၸိူင်ႉၼႆ။ မိူၼ်ၸိူင်ႉႁဝ်းၵႂႃႇလဵၼ်ႈယေႃးၵႃႉ ၸိူင်ႉၼၼ် ၵႂႃႇလႅၼ်ႈၼႆႉ ၸိူင်ႉၼၼ် ၵူၺ်းၵႃႈ ၶႃႈတေမႃးႁဵၼ်းလၢႆးတႆးဢေႃႈ။ ႁဵၼ်းလၢႆးတႆးၼႆႉ ၶႃႈတေလႆႈလုမ်းလႃး ၾိင်ႈငႄႈၾိင်ႈထုင်းၶႃႈႁေ ယဝ်ႉၵေႃႈ လဵၼ်ႈမိူၼ်ပဵၼ် လဵၼ်ႈဢဵၼ်ႁႅင်းပၢႆးတူဝ်လႄႈ ပၢႆးၸႂ်ၵႂႃႇၸွမ်း။ ပေႃးႁဝ်းၵႂႃႇၼႂ်းတူင်ႇဝူင်းမၢၼ်ႈ တူင်ႇဝူင်းယၢင်း တူင်ႇဝူင်းၸၢဝ်းၶိူဝ်း ၼႂ်းမိူင်းမၢၼ်ႈႁဝ်းသေၼႆႉ ပိူၼ်ႈဝႃႈ ၵႃႈၼႆႉ လၢႆးဢိၼ်ႇလူႇၼႆႉ ပေႃးဝႃႈႁဝ်းဢမ်ႇမေႃၵႃႈၼႆႉၵေႃႈ လီၶႂ်ႈဢၢႆပိူၼ်ႈဝႆႉ ၸိူင်ႉၼၼ်ၼႆ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢၼ်ၼၼ်ႉသုတ်း ယွၼ်းၼႄႉၼမ်းၸိုဝ်ႈႁႄ ယဝ်ႉၵေႃႈ မိူင်းတႆးယူႇမိူင်းလႂ် ၸိူင်ႉၼႆၶႃႈ။ ၶႃႈ ၶႃႈၸိုဝ်ႈၸၢႆးထုၼ်းၶႃႈ။ မိူင်းတႆးၼႆႉၵေႃႈ ယူႇၼႂ်းၸႄႈဝဵင်းလွႆလႅမ်ၶႃႈ။ ပဵၼ်ၵူၼ်းတၢင်းလွႆလႅမ်ၶႃႈၼေႃႈ။ ဢေႃႈၶႃႈ။ ၶႃႈ ၵေႃႈလဵဝ်ၼႆႉ မႃးႁဵၼ်းတီႈၶူးၼုမ်ႇတႆးႁဝ်းၼေႃႈ။ ဢေႃႈၶႃႈ။ မႃးႁဵၼ်းထိုင်မွၵ်ႈၵႃႈႁိုဝ်ၶႃႈ။ ဢေႃႈ ၶႃႈ မႃးႁဵၼ်းလႆႈမွၵ်ႈ 3 လိၵ်ႈဢေႃႈၶႃႈ၊ 3 ပၢတ်ႈဢေႃႈၶႃႈ။ 3 ပၢတ်ႈယဝ်ႉၼေႃႈ။ ဢေႃႈၶႃႈ။ ၵေႃႈလဵဝ်ၼႆႉ ႁဵၼ်းယဝ်ႉလႆႈ လၢႆးဢီႈသင်ၽွင်ႈ။ မိူဝ်ႈလဵဝ် ႁဝ်းမႃးႁဵၼ်း 3 ပၢတ်ႈၼႆႉတႄႉၵေႃႈ မိူဝ်ႈပၢတ်ႈဢွၼ်တၢင်း ႁဝ်းလႆႈႁဵၼ်းပဵၼ်လၢႆးပိုၼ်ႉထၢၼ်ၶႃႈ။ ပၢတ်ႈဢွၼ်တၢင်းၵေႃႈ မွၵ်ႈ 10 ဝၼ်း ၸိူဝ်းၼႆႉ ႁဝ်းလႆႈၸႂ်ႉၽယႃးယၢမ်းၸွမ်းပိုၼ်ႉထၢၼ်မၼ်း။ လႄႈၵေႃႈ ပၢတ်ႈထီႉသွင်မၼ်း လႄႈတင်းပၢတ်ႈထီႉသၢမ်မၼ်းတႄႉၵေႃႈ တေပဵၼ် တေႁဵၼ်းလၢႆးမိုဝ်းႁေ လႄႈၵေႃႈ တေမႃးႁဵၼ်းလၢႆးမႆႉဢိတ်းၼိုင်ႈၶႃႈ၊ တေမႃးႁဵၼ်းလၢႆးမႆႉဢိတ်းၼိုင်ႈၶႃႈ။ ဢေႃႈ ဢေႃႈ ဢေႃႈ။ ဢၼ်ၵွၼ်ႇတေပႆႇမႃးႁဵၼ်းၼေႃႈ ၸဝ်ႈၵဝ်ႇမီးၸႂ်ၸိူင်ႉႁိုဝ် ယွၼ်ႉပိူဝ်ႈသင်လႄႈ ၸဝ်ႈၵဝ်ႇၶႂ်ႈႁဵၼ်းလၢႆး ၸဝ်ႈၵဝ်ႇတေႁူႉၸၵ်းလၢႆးတႆးမႃးမိူဝ်ႈလႂ် ဢႃႇယုဝၼ်းဢိတ်းဢွၼ်ႇၼႃႇ။ ပေႃးၵဵဝ်ႇတင်းလၢႆးတႆးၼႆႉတႄႉၵေႃႈ ႁူႉၸၵ်းတဵမ်လဵၵ်ႉၶႃႈၼႃႇ။ ၵူၺ်းၵႃႈ ယဝ်ႉၵေႃႈ ထႅင်ႈလွင်ႈၼိုင်ႈ မိူဝ်ႈဝၼ်းၼၼ်ႉ မိူဝ်ႈၵေႃႉလဵၵ်ႉယူႇၵၼ် ၸိူဝ်းၼၼ်ႉတႄႉၵေႃႈ ဢမ်ႇလႆႈမီးတိုဝ်ႉတၢင်းႁႂ်ႈလႆႈႁဵၼ်း။ ၵူၺ်းၵႃႈ ပေႃႈၵေႃႈယၢမ်ႈၼႄႉၼမ်းလၢတ်ႈၵၼ်ဝႆႉဝႃႈ ပေႃးဝႃႈၵေႃႉယႂ်ႇမႃးၵေႃႈ ၵႂႃႇႁဵၼ်းလၢႆးသေလႄႈ ၵေႃႈလႄႈဢဝ်ၶေႃႈၵႂၢမ်းပေႃႈလၢတ်ႈၼၼ်ႉၵေႃႈ ၵိုတ်းၸႂ်ဝႆႉၼႆ။ ၵေႃႈ ၵေႃႈၶႂ်ႈႁဵၼ်းလၢႆး ၵေႃႈၸွမ်းၶၢဝ်းယၢမ်းတႄႉၵေႃႈ ဢမ်ႇၶႂ်ႈမီး ၶၢဝ်းယၢမ်းတႄႉၵေႃႈ တေဢမ်ႇပေႃးတၼ်း တႃႇတေမႃးႁဵၼ်းတီႈတႄႉၵေႃႈ ၵူၺ်းၵႃႈ ယွၼ်ႉဝႃႈ တေႃႈလဵဝ်ႁမ်ႉ ဝူၼ်ႉဝႃႈ ၵၢပ်ႈပၢၼ်မိူဝ်ႈလဵဝ်ၼေႃႈ ၵၢပ်ႈပၢၼ်မိူဝ်ႈလဵဝ် ၵၢၼ်ႁဵၼ်းလၢႆး ၵၢၼ်ၽိတ်းၵၢၼ်တွႆႇပိူၼ်ႈတႄႉၵေႃႈ ၵၢၼ်ၽိတ်းၵၢၼ်တွႆႇပိူၼ်ႈတႄႉ ဢမ်ႇမီးၵႃႈႁိုဝ်။ ၵူၺ်းၵႃႈ ၼႂ်းတၢင်းဝူၼ်ႉၶႃႈတႄႉၵေႃႈ ၶႃႈယင်းဢၢၼ်းဝႃႈ ပိူဝ်ႈတႃႇႁႂ်ႈလူတ်းယွမ်းလွင်ႈသုၵ်ႉယုၵ်ႉပၢႆးၸႂ်ဝႃႈၸိူင်ႉၼႆ မိူၼ်ၸိူင်ႉႁဝ်းၵႂႃႇလဵၼ်ႈယေႃးၵႃႉ ၸိူင်ႉၼၼ် ၵႂႃႇလႅၼ်ႈၼႆႉ ၸိူင်ႉၼၼ် ၵူၺ်းၵႃႈ ၶႃႈတေမႃးႁဵၼ်းလၢႆးတႆးဢေႃႈ။ ႁဵၼ်းလၢႆးတႆးၼႆႉ ၶႃႈတေလႆႈလုမ်းလႃး ၾိင်ႈငႄႈၾိင်ႈထုင်းၶႃႈႁေ ယဝ်ႉၵေႃႈ လဵၼ်ႈမိူၼ်ပဵၼ် လဵၼ်ႈဢဵၼ်ႁႅင်းပၢႆးတူဝ်လႄႈ ပၢႆးၸႂ်ၵႂႃႇၸွမ်း ၸိူင်ႉၼႆၶႃႈ။ ယူႇတီႈၸဝ်ႈၵဝ်ႇႁဵၼ်းလၢႆးၼေႃႈ ႁဵၼ်းလၢႆးၸူဝ်ႈၵဝ်ႇၼႃႇ ၸဝ်ႈၵဝ်ႇတေဢဝ်ၵႂႃႇ တေၸွင်ႇမီးၸႂ်ၶႂ်ႈၶိုၼ်းသိုပ်ႇသွၼ်ပၼ်လၢႆးၶိုၼ်းႁႃႉ ၼၼ်ႉၵေႃႈ တေဢဝ်ၵႂႃႇၸႂ်ႉၸိူင်ႉၼင်ႇဝႃႈမၼ်းၵႆႉၼႃႇ။ ဢေႃႈၶႃႈ ၶႃႈတႄႉၵေႃႈ ယင်းတႄႉၵေႃႈ ၶႃႈဝႃႈ ပေႃးဝႃႈ ပေႃးဝႃႈမေႃတႄႉၵေႃႈ ၶႂ်ႈဝႃႈ ၶႂ်ႈပဵၼ်လၢႆးဢၼ်ၼိုင်ႈ ဢၼ်ၶႃႈတေႁဵတ်း ၶႃႈဢမ်ႇပေႃးၵဵပ်းၵႂႃႇယွင်ႈၼၵ်းၶႃႈၼႃႇ။ ပေႃးၶႃႈလႆႈဢဵၼ်ႁႅင်းၸိူင်ႉၼႆ ယွၼ်ႉၼၼ်လႄႈ ၶႃႈဝူၼ်ႉဝႃႈ ၵၢၼ်လဵၼ်ႈယေႃးၵႃႉၼႆႉၵေႃႈ ၶႃႈဢမ်ႇပေႃးလႆႈၸႂ်တႄႉတႄႉ။ ယွၼ်ႉၼၼ် ၶႃႈဝူၼ်ႉဝႃႈ ပေႃးၶႃႈမေႃမႃးၼႆ ၶႃႈတေၸႂ်ႉတိုဝ်းလၢႆးၼႆႉသေ တေႁဵတ်းပဵၼ်ၵၢၼ်ဢွၵ်ႇဢဵၼ်ႁႅင်း ၽိုၵ်းလဵၼ်ႈၵူႈဝၼ်းၵူႈဝၼ်း ၸိူင်ႉၼႆ ၸိူင်ႉၼႆၶႃႈ။ ဢေႃႈၶႃႈ ၵမ်းသုတ်းၼေႃႈ ႁဝ်းပဵၼ်ၵူၼ်းၼုမ်ႇၵေႃႉၼိုင်ႈ တီႈဢၼ်ႁၵ်ႉ ၼႂ်းၾိင်ႈငႄႈၾိင်ႈထုင်းတႆး မႃးႁဵၼ်းလၢႆးတီႈၶုၼ်ၼုမ်ႇတႆးၼေႃႈ ၶႂ်ႈၽၢၵ်ႇထိုင်ၵူၼ်းၼုမ်ႇ တီႈဢၼ် ပႆႇႁူႉၸၵ်းလၢႆးတႆးလႄႈသင် မၼ်းၵေႃႈ ၵူၼ်းၼုမ်ႇတီႈဢၼ် မိူၼ်ႁဝ်းၼႆႉၼေႃႈ ၶႂ်ႈၽၢၵ်ႇထိုင်ၶဝ်ၸိူင်ႉႁိုဝ် တီႈႁဝ်းပဵၼ်ၵူၼ်းႁၵ်ႉလၢႆးတႆးၵေႃႉၼိုင်ႈ ၶႂ်ႈဢဝ်လွင်ႈလၢႆးတႆးၼႆႉ ယိုၼ်ႈပၼ်ၶဝ်ၸိူင်ႉႁိုဝ်။ မိူဝ်ႈလဵဝ်ၼႆႉၼႆႉ ၵူၼ်းတင်းလုမ်ႈၾႃႉၶဝ်ၼေႃႈ ယွၼ်ႉပိူဝ်ႈလွင်ႈ ၵဵမ်းလၢႆလၢႆလွင်ႈၵေႃႈ ပႅၵ်ႇပိူင်ႈမႃးႁေ ၸိူင်ႉၶၢဝ်ႇငၢဝ်းၸိူဝ်းၼႆႉ တိုၵ်ႉၶိုၵ်ႉပၢႆးၸႂ်ၵူၼ်းၼေႃႈ။ ယွၼ်ႉၼၼ်လႄႈ ၽႃႇသႃႇဢင်းၵိတ်ႉၶဝ်ႁွင်ႉဝႃႈ mindfulness ၼႆႉ ၵူၼ်းၼွၵ်ႈမိူင်းၶဝ်ၵေႃႈ သူၼ်ၸႂ်ၵႂႃႇလဵပ်ႈႁဵၼ်းၼွင်ႉၸိူဝ်းၼႆႉၼမ်ၼႃႇၶႃႈ။ ၶဝ်မႃး ဝႃႈၸိူဝ်းၵမ်ႈၼမ်ၵႂႃႇၼႂ်းထမ်ႇမဝႃႈ ၵႂႃႇႁဵၼ်းၸိူဝ်းၼၼ်ႉ။ ၵူၺ်းၵႃႈ ၶႃႈဝူၼ်ႉဝႃႈ လၢႆးတႆးၼႆႉၵေႃႈ မၼ်းမိူၼ်ယေႃးၵႃႉဝႃႈ မၼ်းပဵၼ်ဢၼ်ႁဝ်းၽိုၵ်းႁဵတ်းလဵၼ်ႈလႆႈ ယဝ်ႉၵေႃႈ ႁဵတ်းႁႂ်ႈၸႂ်ဢၼ်ႁဝ်းသုၵ်ႉယုင်ႈၸိူဝ်းၼၼ်ႉ လူတ်းယွမ်းလႆႈ။ ယွၼ်ႉၼၼ်လႄႈ ၶႃႈဝူၼ်ႉဝႃႈ ၽႂ်ၵေႃႈလႆႈ ဢၼ်ၵႆႉမီးၸႂ်သုၵ်ႉယုင်ႈ ဢၼ်ၵႆႉမီးၸႂ်ငဝ် ဢၼ်မိူၼ်ၸိူင်ႉဝႃႈ ၵႆႉၸႂ်တူၵ်းဝႃႈ ဢၼ်မီးႁႅင်းၸႂ်ဝႃႈ ၸိူဝ်းၼႆႉ ၶႃႈဝူၼ်ႉဝႃႈ ၵိုင်ႇလီၽိုၵ်းလၢႆးၶႃႈ။ ပေႃးဝႃႈႁဝ်းၽိုၵ်းလၢႆးၼႆ ယွၼ်ႉသင်လႄႈ တႃႇတေၽိုၵ်းလၢႆးမေႃမႃးလႆႈ ႁဝ်းတေလႆႈၶၢမ်ႇတူဝ်ယၢပ်ႇဢေႇ။ ၵူၺ်းၵႃႈ ဝၼ်းၼိုင်ႈ ႁဝ်းမေႃလၢႆးမႃးၼႆၸိုင် ၵၢၼ်လဵၼ်ႈလၢႆးၼႆႉ မၼ်းပဵၼ်ၵၢၼ်ဢွၵ်ႇဢဵၼ်ႁႅင်းၶႃႈ။ မိူၼ်ၸိူင်ႉႁဝ်းၵႂႃႇလဵၼ်ႈဝႃႈ ႁဝ်းၵႂႃႇယုၵ်ႉဝဵတ်ႉဝႃႈ ၸိူင်ႉၼႆၵေႃႈ ႁဝ်းတေၵႆႉၵႆႉလႆႈထွမ်ႇၵႂၢမ်းထွမ်ႇသင်ႁႂ်ႈလဵၼ်ႈ ပိူဝ်ႈၵႃႈၵၢၼ်လဵၼ်ႈလၢႆးၼႆႉ ႁဝ်းထွမ်ႇၸိူင်ႉၼၼ်လႄႈ လဵၼ်ႈၼႆႉ မၼ်းဢမ်ႇမႅၼ်ႈတိၼ်မႅၼ်ႈမိုဝ်းၵၼ်။ ယွၼ်ႉၼၼ်လႄႈ ႁဝ်းဝူၼ်ႉဝႃႈ လွႆတႃႇၽိုၵ်းသမႃႇထိ ႁဝ်းဝူၼ်ႉဝႃႈ လၢႆးတႆးၵေႃႈ ပဵၼ်ဢၼ်လီဢၼ်ၼိုင်ႈ။ ဢေႃႈ လႄႈ ၵူၼ်းၼွၵ်ႈမိူင်းၶဝ်ၵေႃႈ ၶဝ်ဝူၼ်ႉဝႃႈ ၶဝ်သူၼ်ၸႂ်တႄႉတႄႉၶႃႈၼႃႇ။ ၶႃႈႁၼ်ၵူၼ်းၼွၵ်ႈမိူင်းၶဝ်မႃးလဵၼ်ႈၵဵင်းမႆႇၼႆႉ ၶဝ်ႁၼ် ၶဝ်သူၼ်ၸႂ်လၢႆးမိူင်းၵၼ်ၼႃႇ လၢႆးလၢၼ်ႉၼႃး ဢေႃႈ လၢႆးယူၼ်းၼႆႉ ၶဝ်သူၼ်ၸႂ်ၸႃႉ။ ဢေႃႈ ပေႃးဝႃႈၶဝ်ႁူႉလၢႆးတႆးၼႆ ပိူၼ်ႈၵေႃႈတေသူၼ်ၸႂ်ၼမ်တႄႉၶႃႈ။ ယွၼ်ႉပိူဝ်ႈဝႃႈ လွင်ႈလီၶွင်မၼ်း ဢၼ်ယႂ်ႇသုတ်း ဢၼ်ၶႃႈမုင်ႈႁၼ်လႆႈ တွၼ်ႈတႃႇတူဝ်ၶႃႈတႄႉၵေႃႈ ႁဵတ်းႁႂ်ႈလွင်ႈၸႂ်သုတ်းယုင်ႈၶဝ် လူတ်းယွမ်းလႆႈ ၸိူင်ႉၼႆၶႃႈၼေႃႈ။ ဢေႃႈ ၸိူင်ႉၼၼ်ၼႆ။ ၵမ်းသုတ်းၼေႃႈ ဢၼ်ၶႃႈလႆႈထၢမ်မႅၼ်ႈၼႆႉ ဢၼ်ၶႂ်ႈလၢတ်ႈၽိူမ်ႉတိူမ်းထႅင်ႈၵေႃႈမီးၶႃႈ။ ၵေႃႈဢၼ်ၶႂ်ႈလၢတ်ႈၽိူမ်ႉတိူမ်းထႅင်ႈတႄႉၵေႃႈ ၵေႃႈမိူၼ်ၸိူင်ႉဝႃႈ လၢႆးတႆးၼႆႉၵေႃႈ မၼ်းတိုၵ်ႉၽိင်ႈထုင်းတႆးႁဝ်း ၽိင်ႈၶိူဝ်းတႆးႁဝ်းမႃးတၢင်းၼိူဝ်ၼေႃႈ။ ယွၼ်ႉၼၼ်လႄႈ ပေႃးဝႃႈႁဝ်းတူဝ်ၸဝ်ႈၵဝ်ႇၵေႃႈ ပဵၼ်တႆးၵေႃႉၼိုင်ႈ ၸဝ်ႈၵဝ်ႇၵေႃႈ မေႃလိၵ်ႈတႆး မေႃၵႂၢမ်းတႆး ၼႆလႄႈ ယဝ်ႉၵေႃႈ ၽိင်ႈထုင်းတႆးၵေႃႈ လၢႆးတႆးၼႆႉၵေႃႈ ၶႃႈဝူၼ်ႉဝႃႈ တေဢမ်ႇသင်ၵေႃႈ မေႃၸပ်းတိၼ်ၸပ်းမိုဝ်းဝႆႉၵေႃႈလီၶႃႈၼႃႇ။ ယွၼ်ႉသင်လႄႈ ပေႃးဝႃႈၸိူင်ႉၼင်ႇ ၼႂ်းမိူင်းႁူမ်ႈတုမ် မိူင်းမၢၼ်ႈၼႆၸိုင် ပိူၼ်ႈႁူႉၸၵ်းတႆးႁဝ်းၵေႃႈ တႆးထူဝ်ႇၼဝ်ႈ တႆးႁႆႇၵွင်ႁႆႇမွင်း ယဝ်ႉၵေႃႈ တႆးၵႃႈလၢႆး မေႃလၢႆးတိၼ်လၢႆးမိုဝ်း ၸႃႉၵႂႃႇၸိူဝ်းၼၼ်ႉၼႆႉ ပေႃးႁဝ်းၵႂႃႇၼႂ်းတူင်ႇဝူင်းမၢၼ်ႈ တူင်ႇဝူင်းယၢင်း တူင်ႇဝူင်းၸၢဝ်းၶိူဝ်း ၼႂ်းမိူင်းမၢၼ်ႈႁဝ်းသေၼႆႉ ပိူၼ်ႈဝႃႈ ၵႃႈၼႆႉ လၢႆးဢဵၼ်းလူးၼႆႉ ပေႃးဝႃႈႁဝ်းဢမ်ႇမေႃၵႃႈၼႆႉၵေႃႈ လီၶႂ်ႈဢၢႆပိူၼ်ႈဝႆႉ ယွၼ်ႉၼၼ်ၼႆႉ လၢႆးၵေႃႈပဵၼ်ၽိင်ႈထုင်း ဢၼ်ၵိုၵ်းၶိူဝ်းႁဝ်းတႄႉတႄႉဝႃႈဝႃႈ ယွၼ်ႉၼၼ်ၼႆႉ ၶႂ်ႈၽၢၵ်ႇထိုင်ၵူၼ်းၼုမ်ႇတႆးႁဝ်းၶဝ် လႆႈၵဵပ်းသိမ်းဝႆႉ ႁဵၼ်းႁူႉ လႄႈၵေႃႈ ၵဵပ်းသိမ်း ယဝ်ႉၵေႃႈ ပိုၼ်ၽႄႈပၼ်လုၵ်ႈလၢၼ်ႁဝ်း ဝၼ်းမိူဝ်းၼႃႈတႄႉတႄႉၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ယိၼ်းၸူမ်းၶႃႈ။